လူဝ်ႇတႅပ်းပႅတ်ႈ လွင်ႈၽၢမ်းတႃၼၼ်ႉ ႁႂ်ႈလႆႈသေၵွၼ်ႇ။ မိူဝ်ႈႁဝ်းဢွၵ်ႇပူၼ်ႉတီႈလွင်ႈၽၢမ်းတႃလႆႈ ၸၢတ်ႈပၢၼ်ႁဝ်းၸင်ႇတေလွတ်ႈလႅဝ်း လႄႈ တေဢမ်ႇၺႃးၶၢင်ထႅင်ႈ။ ပေႃးဝႃႈမီး သီႇလ သမႃႇထိ လႄႈ ပိၺ်ႇၺႃႇ ဢရိယသၸ်ႉၸႃႇၼႆႉ ပဵၼ်လွင်ႈတႄႉ။ ၶေႃႈၼိုင်ႈ ပေႃးၵိူတ်ႇမႃးၵေႃႈ တၢင်းတုၵ်ႉၶ တေၸပ်းၸွမ်းႁွမ်းပႆႁဝ်း မိူၼ်ၵေႃႉငဝ်း။ ၶေႃႈသွင် လွင်ႈတၢင်းဢၼ်ႁဵတ်းႁႂ်ႈပဵၼ်တုၵ်ႉၶ ပဵၼ်လွင်ႈၵမ်မၼ်ႈဝႆႉသေဢၼ်ဢၼ် ဢမ်ႇယွမ်းပွႆႇ။ တီႈတႄႉမၼ်း ဢမ်ႇမၼ်ႈၵိုမ်းသင် လၢႆးၵႄႈလိတ်ႈမၼ်းသမ်ႉပဵၼ်။ ၶေႃႈသၢမ် ဢၼ်လမ်ႇလွင်ႈ ႁဝ်းတေလႆႈပွင်ႇၸႂ်လွင်ႈတုၵ်ႉၶၼၼ်ႉသေၵွၼ်ႇ။ ႁႂ်ႈၸုၵ်းမၼ်ႈၼိူဝ်သဵၼ်ႈတၢင်းသၢႆၵၢင် လွင်ႈသင်ၵေႃႈယဝ်ႉ ဢၼ်ၶဝ်ႈမႃးၸူးႁဝ်းၼၼ်ႉ ဢမ်ႇဝႃႈပဵၼ်လွင်ႈလီႁိုဝ် ပဵၼ်လွင်ႈၸႃႉၵေႃႈယႃႇ ႁႂ်ႈယၼ်မၼ်ႈယူႇၼႂ်းၵၢင်ပႅၼ်ပေႈသွင်ၽၢႆႇ။ ၶေႃႈသီႇ တုၵ်ႉၶတၢင်းလူင်ၼႆႉ တေတႅၵ်ႇႁၵ်းၵႂႃႇၼိူဝ်သဵၼ်ႈတၢင်းၼႆႉသေ သူၸင်ႇတေဢွၵ်ႇပူၼ်ႉလွတ်ႈလႆႈဢေႃႈ။ ၼႆႉပဵၼ်သဵၼ်ႈတၢင်းၸိူင်ႉႁိုဝ်ၶႃႈ။ ၼႆႉပဵၼ်သဵၼ်ႈတၢင်းမၵ်ႉၵၢင်ႇပႅတ်ႇပႃး။ ပေႃးပူၼ်ႉသဵၼ်ႈတၢင်းၼႆႉယဝ်ႉ ပၺ်ႇၺႃႇလီ